မႂ်ႇသုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈယူႇထုပ်ႉ သီလိူၼ်မူၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 24 လိူၼ်ၸၼ်ႇၼိဝ်ႇရီႇ ပီ 2022 ၼႂ်းတွၼ်ႈၵၢၼ်ၶၢဝ်ႇငၢဝ်း ၶိုၵ်ႉတွၼ်းငဝ်းလၢႆး ၼႂ်းမိူင်းၼွၵ်ႈမိူင်းႁဝ်းၶႃႈ ဝၼ်းမိူဝ်ႈၼႆႉတႄႉၵေႃႈ ၶႃႈတေဢဝ်တင်းၶၢဝ်ႇငၢဝ်း ငဝ်းလၢႆးၵၢၼ်မိူင်း တီႈၼႂ်းမိူင်းႁူမ်ႈတုမ် လၢႆလၢႆႁူဝ်ၶေႃႈၶၢဝ်ႇသေ တေမႃးသိုပ်ႇလၢတ်ႈၼႄပၼ် ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ ဢေႃႈၶႃႈ ဢွၼ်တၢင်းသုတ်းၼႆႉတႄႉၵေႃႈ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်း ၶၢဝ်ႇငၢဝ်း ဢိၼ်ႇတူဝ်ႇၼီးသျႃး ၼႅင်ၸႂ် ယွၼ်ႉသိုၵ်းမၢၼ်ႈ ဢမ်ႇယွမ်းႁဵတ်းၸွမ်းၶေႃႈတူၵ်းလူင်းဢႃႇသီႇယၼ်ႇ။ ယူႇတီႈၸွမ်ၸိုင်ႈမိူင်းဢိၼ်ႇတူဝ်ႇၼီးသျႃး ၼႅင်ၸႂ်ၶိုၼ်း ယွၼ်ႉပိူဝ်ႈမိူင်းႁူမ်ႈတုမ် ဢမ်ႇယွမ်းၽေႃႇၼမ်ႉၼႄတူဝ် ၶေႃႈတူၵ်းလူင်းပၢင်ၵုမ်ဢႃႇသီႇယၼ်ႇ ႁႃႈၶေႃႈၼႆ သိုဝ်ႇၶၢဝ်ႇၼွၵ်ႈမိူင်း ဢွၵ်ႇၶၢဝ်ႇဝႆႉၼင်ႇၼႆ။ လွင်ႈၼႆႉ ယူႇတီႈႁွင်ႈၵၢၼ်ၽၢႆႇၼွၵ်ႈမိူင်း မိူင်းဢိၼ်ႇတူဝ်ႇၼီးသျႃး လႆႈဢွၵ်ႇပိုၼ်ၽၢဝ်ႇဝႆႉ မိူဝ်ႈဝၼ်းထီႉ 23 လိူၼ်ၸၼ်ႇၼိဝ်ႇရီႇ ပီ 2022 လိူၼ်ၵမ်လွင်ႈ 7 ၶမ်ႈ ပီတႆး 2116 ၼီႈ မိူဝ်ႈဝႃးၼႆႉသေ ၸူဝ်ႇၵူဝ်ႇ ဝီႇတူဝ်ႇတူဝ်ႇ လၢတ်ႈဝႃႈ ပဵၵ်ႉသမ်ႉဝႃႈ ႁုၼ်ႇသႅၼ်ႇ ၸွမ်ၽွင်းလူင်မိူင်းၵမ်ႇပူးၶျႃး ပဵၼ်ပႃးႁူဝ်ပဝ်ႈဢႃႇသီႇယၼ်ႇ ၵႂႃႇႁူပ်ႉထူပ်းၸွမ်း မိၼ်းဢွင်ႇလႅင်ႇ ထိုင်တီႈမိူင်းႁူမ်ႈတုမ် တႃႇၶၢဝ်းတၢင်း 2 ဝၼ်းသေတႃႉၵေႃႈ ၽၢႆႇသိုၵ်းမၢၼ်ႈ ဢမ်ႇပၼ်ၵႂၢမ်းမၼ်ႈဝႃႈ တေၽေႃႇၼမ်ႉၼႄတူဝ် ၶေႃႈတူၵ်းလူင်းဢႃႇသီႇယၼ်ႇၼႆလႄႈ ပဵၼ်ဢၼ်ၼႅင်ၸႂ်သဵင်ႈၸႂ်ၸွမ်းတႄႉတႄႉၼႆယဝ်ႉ။ ၼႂ်းလိူၼ်ၸၼ်ႇၼိဝ်ႇရီႇ ပီ 2022 ၼႆႉၵူၺ်း ၸွမ်ၸိုင်ႈမိူင်းဢိၼ်ႇတူဝ်ႇၼီးသျႃး လႄႈ ၸွမ်ၸိုင်ႈမိူင်းၵမ်ႇပူးၶျႃး လႆႈသိုပ်ႇၾူၼ်းဢုပ်ႇလၢတ်ႈ လွင်ႈမိူင်းႁူမ်ႈတုမ် သွင်ပွၵ်ႈယဝ်ႉသေ မိူဝ်ႈဝၼ်းထီႉ 21 လိူၼ်ၸၼ်ႇၼိဝ်ႇရီႇ ပီ 2022 ပူၼ်ႉမႃးၼႆႉၵေႃႈ ၸွမ်ၸိုင်ႈသွင်ၵေႃႉ လႆႈဢုပ်ႇလွင်ႈၶၢဝ်းတၢင်း ႁုၼ်ႇသႅၼ်ႇ မႃးမိူင်းႁူမ်ႈတုမ် ဝႃႈၼႆ။ ၸူဝ်ႇၵူဝ်ႇ ဝီႇတူဝ်ႇတူဝ်ႇ လၢတ်ႈဝႃႈ ပေႃးတေဢုပ်ႇတႃႇၵႄႈလိတ်ႈပၼ်ႁႃၵၢၼ်မိူင်း မိူင်းႁူမ်ႈတုမ် ပေႃးၼႆၸိုင် ထုၵ်ႇလီဢဝ်ၶေႃႈတူၵ်းလူင်းပၢင်ၵုမ်ဢႃႇသီႇယၼ်ႇ ႁႃႈၶေႃႈသေ ဢုပ်ႇဢူဝ်းၵႂႃႇ။ မူႇပိူင်သိုၵ်းမၢၼ်ႈ တမ်းဝၢင်းဝႆႉ ႁႃႈၶေႃႈ ၽွင်းၶဝ်ပိုၼ်ၽၢဝ်ႇပဵၼ်လူင်ပွင်ၸိုင်ႈပႂ်ႉႁိူၼ်းၼၼ်ႉ ဢမ်ႇၸႂ်ႈသဵၼ်ႈတၢင်းတႃႇၵႄႈလိတ်ႈလႆႈပၼ်ႁႃလႄႈ ထုၵ်ႇလီဢဝ်ၶေႃႈတူၵ်းလူင်းဢႃႇသီႇယၼ်ႇဝႆႉ ပဵၼ်ပိူင်ယႂ်ႇၵူၺ်း ဝႃႈၼႆ။ သင်ၸိူဝ်ႉဝႃႈ ဢမ်ႇပႆႇၽေႃႇၼမ်ႉၼႄတူဝ်လႆႈ ၶေႃႈတူၵ်းလူင်းဢႃႇသီႇယၼ်ႇ ပေႃးၼႆၸိုင် မိူင်းႁူမ်ႈတုမ် တေလႆႈၶိုၼ်ႈပၢင်ၵုမ်ဢႃႇသီႇယၼ်ႇ ဢၼ်ပဵၼ်ပၢင်ၵုမ်ယူဝ်းယူဝ်းၵူၺ်း။ ပၢင်ၵုမ်ဢၼ်ၵဵဝ်ႇၸွမ်းၵၢၼ်မိူင်းၼၼ်ႉတႄႉ တေဢမ်ႇမီးသုၼ်ႇၶဝ်ႈႁူမ်ႈၸွမ်းယဝ်ႉ ဝႃႈၼႆ။ တႃႇၵႄႈလိတ်ႈပၼ်ႁႃၵၢၼ်မိူင်း မိူင်းႁူမ်ႈတုမ်လႆႈၼၼ်ႉၵေႃႈ ၸွမ်ၸိုင်ႈဢိၼ်ႇတူဝ်ႇၼီးသျႃး တိုၵ်းသူၼ်းသိုၵ်းမၢၼ်ႈ ယိုတ်းဢမ်ႇၼၢတ်ႈဝႃႈ ႁႂ်ႈပၼ်ၶႂၢင်ႉဢႃႇသီႇယၼ်ႇ လႄႈ ၽွင်းတၢင်ၶိုၵ်ႉတွၼ်း UN ဢၼ်ၵဵဝ်ႇၸွမ်းမိူင်းႁူမ်ႈတုမ် ၵပ်းသိုပ်ႇႁူပ်ႉထူပ်းၸုမ်း ၵပ်းသၢၼ်သိုၵ်းမၢၼ်ႈတင်းမူတ်း ႁူမ်ႈပႃး ဢွင်ႇသၢၼ်းသူႉၸီႇ ယူႇၼႆယဝ်ႉ။ သိုၵ်းမၢၼ်ႈႁၢင်ႈႁႅၼ်းတႃႇဢွၵ်ႇမၢႆမီႈမႂ်ႇ ပေႃးၸႂ်ႉ VPN ၸၢင်ႈတေမီးတၢမ်ႇၶွၵ်ႈထိုင် 3 ပီ။ ဝၢႆးသေသိုၵ်းမၢၼ်ႈယိုတ်းဢမ်ႇၼၢတ်ႈၸိုင်ႈမိူင်းယဝ်ႉ ၸမ်ၶၢဝ်းတၢင်း 1 ပီၼႆႉ သိုၵ်းမၢၼ်ႈႁၢင်ႈႁႅၼ်းတႃႇဢွၵ်ႇမၢႆမီႈမႂ်ႇ ၽၢႆႇႁူမ်ႇလူမ်ႈ Cyber Security သင်ဝႃႈၸႂ်ႉတိုဝ်း VPN ပေႃးၼႆၸိုင် ၸၢင်ႈတေမီးတၢမ်ႇၶွၵ်ႈသုင်သုတ်းထိုင် 3 ပီၼႆယဝ်ႉ။ လွင်ႈၼႆႉ သိုဝ်ႇၶၢဝ်ႇ BBC ဢွၵ်ႇၼႄဝႆႉ။ မိူဝ်ႈဝၼ်းထီႉ 23 လိူၼ်ၸၼ်ႇၼိဝ်ႇရီႇ ပီ 2022 လိူၼ်ၵမ်လွင်ႈ 7 ၶမ်ႈ ပီတႆး 2116 ၼီႈ လူၺ်ႈဢၢင်ႈဢိင်ၶေႃႈမုၼ်းတီႈၶွမ်ႇပၼီႇၽၢႆႇၵပ်းသိုပ်ႇဢိၼ်ႇထႃႇၼႅတ်ႉ တၢင်းမိူင်းႁူမ်ႈတုမ်ၼႆယဝ်ႉ။ ၸွမ်းၼင်ႇသိုဝ်ႇၶၢဝ်ႇ BBC ဢွၵ်ႇဝႆႉၼၼ်ႉတႄႉ ႁွင်ႈၵၢၼ်ၽၢႆႇတေႃႉသူင်ႇလႄႈ တိတ်းတေႃႇၵပ်းသိုပ်ႇမိူင်းႁူမ်ႈတုမ် ဢၼ်ယူႇၽၢႆႇတႂ်ႈၶွင်ႇသီႇသိုၵ်းမၢၼ်ႈ သူင်ႇလိၵ်ႈပိူင်ၵျၢမ်းမၢႆမီႈ လွင်ႈႁူမ်ႇလူမ်ႈသၢႆႇပႃႇ တီႈၶွမ်ႇပၼီႇၽၢႆႇၵပ်းသိုပ်ႇၼႂ်းမိူင်းသေ ႁႂ်ႈၶိုၼ်းတွပ်ႇပၼ် ၼႂ်းဝၼ်းထီႉ 28 လိူၼ်ၸၼ်ႇၼိဝ်ႇရီႇ ပီ 2022 ပဵၼ်ဝၼ်းလိုၼ်းသုတ်းၼႆယဝ်ႉ။ ၼႂ်းမၢႆမီႈပိူင်ၵျၢမ်းၼၼ်ႉ သင်ဝႃႈၸႂ်ႉတိုဝ်း ဢႅပ်ႉပလီႇၶေးသျိၼ်း VPN သေ ဢမ်ႇလပ်ႉတီႈယူႇ ၸႂ်ႉတိုဝ်းဢိၼ်ႇထႃႇၼႅတ်ႉဝႆႉ ပေႃးၼႆၸိုင် ၸၢင်ႈတေမီးတၢမ်ႇတူၵ်းၶွၵ်ႈသုင်သုတ်းထိုင် 3 ပီ ဢမ်ႇၼၼ် တၢမ်ႇငိုၼ်းထိုင် 50 သႅၼ်ပျႃး ဝႃႈၼႆ။ မၢႆမီႈပိူင်ၵျၢမ်းဢၼ်ၼႆႉ သိုၵ်းမၢၼ်ႈယွၼ်းတၢင်းႁၼ်ထိုင်တီႈၶွမ်ႇပၼီႇၵၢၼ်ၵပ်းသိုပ်ႇ ၸဵမ်မိူဝ်ႈပီၵၢႆ ပီ 2021 ပူၼ်ႉမႃးၼၼ်ႉသေ ပီၼႆႉၵေႃႈ သိုၵ်းမၢၼ်ႈၶိုၼ်းယွၼ်းထႅင်ႈၼႆယဝ်ႉ။ ၼႂ်းမၢႆမီႈပိူင်ၵျၢမ်းၼၼ်ႉ တင်းမူတ်းမီးမတ်ႉတႃ 115 ၶေႃႈ ပဵၼ်မၢႆမီႈလွင်ႈႁူမ်ႇလူမ်ႈသၢႆႇပႃႇ ၵၢၼ်ၸႂ်ႉတိုဝ်းဢိၼ်ႇထႃႇၼႅတ်ႉၼႆယဝ်ႉ။ ၼႂ်းမတ်ႉတႃ 115 ၶေႃႈၼၼ်ႉ 115 ၶေႃႈၼၼ်ႉ မတ်ႉတႃ 90 ၵဵဝ်ႇလူၺ်ႈလွင်ႈၵၢၼ်ၵပ်းသိုပ်ႇၼၼ်ႉ သင်ဝႃႈႁွင်ႈၵၢၼ်ၽၢႆႇၵပ်းသိုပ်ႇသိုၵ်းမၢၼ်ႈ ဢမ်ႇပၼ်ၶႂၢင်ႉသေ ၸႂ်ႉတိုဝ်း Wide Tariff Private Network VPN ပေႃးၼႆၸိုင် ၸၢင်ႈတေမီးတၢမ်ႇၶွၵ်ႈထိုင် 1 ပီ ထိုင် 3 ပီ ဢမ်ႇၼၼ် တၢမ်ႇငိုၼ်း 50 သႅၼ်ပျႃး ဢမ်ႇၼၼ် ၸၢင်ႈတေၺႃးတၢမ်ႇတင်းသွင်မဵဝ်းၼႆယဝ်ႉ။ သိုၵ်းမၢၼ်ႈႁၢင်ႈႁႅၼ်းတႃႇဢွၵ်ႇမၢႆမီႈၸိူင်ႉၼႆၼႆႉ ပဵၼ်ယွၼ်ႉပိူဝ်ႈၶႂ်ႈၵုမ်းထိင်းၵၢၼ်ၸႂ်ႉတိုဝ်းဢိၼ်ႇထႃႇၼႅတ်ႉ လႄႈ တႃႇလမ်းၸွမ်းႁွႆးၽူႈၸႂ်ႉတိုဝ်းဢိၼ်ႇထႃႇၼႅတ်ႉ ႁူမ်ႈပႃး တႃႇလၵ်ႉဢဝ်ၶေႃႈမုၼ်းသုၼ်ႇတူဝ်ၽူႈၸႂ်ႉတိုဝ်းၼႆ ဢွၼ်ၵၼ်လမ်းၶၢတ်ႈဝႆႉၼင်ႇၼႆ။ ၼႂ်းမိူင်းႁူမ်ႈတုမ်ၵေႃႈ ဝၢႆးသေသိုၵ်းယိုတ်းဢမ်ႇၼၢတ်ႈၼႆႉ သိုၵ်းမၢၼ်ႈပိၵ်ႉဢိုတ်းၼႂ်းၵၢၼ်ၸႂ်ႉတိုဝ်း ၾဵတ်ႉပုၵ်ႉ ဢိၼ်ႇသတႃႇၵရႅမ်ႇ ၸႂ်ႉၵႂႃႇ ဢႅပ်ႉပလီႇၶေးသျိၼ်း လၢႆလၢႆဢၼ်ဝႆႉလႄႈ ၵူၼ်းမိူင်းဢွၼ်ၵၼ်ၸႂ်ႉတိုဝ်း VPN ၼႂ်းၵၢၼ်ၸႂ်ႉဢိၼ်ႇထႃႇၼႅတ်ႉယူႇၵူႈဝၼ်းဝၼ်းၼႆယဝ်ႉ။ ၸွမ်းၼင်ႇမၢႆမီႈဢၼ်သိုၵ်းမၢၼ်ႈႁၢင်ႈႁႅၼ်းၼႆႉ ပေႃးၼႆၸိုင် ၵူၼ်းမိူင်းဢၼ်ၸႂ်ႉ VPN ၵူႈၵေႃႉ ၸၢင်ႈတေထုၵ်ႇသိုၵ်းမၢၼ်ႈလႄႈ ပလိၵ်ႈမၢၼ်ႈတီႉၺွပ်းၵႂႃႇတင်းမူတ်းႁိုဝ်ၼႆၵေႃႈ ပဵၼ်ၶေႃႈထၢမ်ဝႆႉယူႇမိူၼ်ၵၼ်။ ၽွင်းသိုၵ်းမၢၼ်ႈယိုတ်းဢမ်ႇၼၢတ်ႈ ၼႂ်းဝၼ်းထီႉ 9 လိူၼ်ၾႅပ်ႇဝႃႇရီႇ ပီ 2021 ပူၼ်ႉမႃးၼႆႉၵေႃႈ ပိူင်ၵျၢမ်းမၢႆမီႈလွင်ႈႁူမ်ႇလူမ်ႈသၢႆႇပိူဝ်ႇၼႆႉ ယၢမ်ႈဢွၵ်ႇမႃးယဝ်ႉပွၵ်ႈၼိုင်ႈသေ ၸုမ်းတူင်ႇဝူင်းၵူၼ်း ၸုမ်းၵႃႉၶၢႆ ၸုမ်းၽၢႆႇၶွမ်ႇပိဝ်ႇတိူဝ်ႇ ဢိၼ်ႇထႃႇၼႅတ်ႉ ၸိူဝ်းၼႆႉ ဢွၵ်ႇမႃးသၢၼ်ၶတ်းတင်းၼမ်။ ၼႂ်းပိူင်ၵျၢမ်းမၢႆမီႈဢၼ်ဢွၵ်ႇမႃးၼႂ်းပီ 2022 ၼႆႉသမ်ႉ တေမီးမတ်ႉတႃတိူဝ်းလိူဝ်မႃး ပိုၼ်ၵျၢမ်းမိူဝ်ႈပီၵၢႆသေ တၢမ်ႇၶွၵ်ႈၵေႃႈၼမ်မႃးလိူဝ်သေၵဝ်ႇၼႆယဝ်ႉ။ ဝၢႆးသေသိုၵ်းမၢၼ်ႈယိုတ်းဢမ်ႇၼၢတ်ႈၼႆႉ သိုၵ်းမၢၼ်ႈဢဝ်ၵၢင်ၸႂ်သေ ၸႂ်ႉတိုဝ်းၵူႈလွၵ်းလၢႆး ၼင်ႇႁိုဝ်ပေႃးတေမိပ်ႇငႅမ်းၵုမ်းထိင်းလႆႈၵူၼ်းမိူင်းၼၼ်ႉ သိုၵ်းမၢၼ်ႈပိၵ်ႉဢိုတ်းဢိၼ်ႇထႃႇၼႅတ်ႉ တိူဝ်းၵဵပ်းၶွၼ်ႇၵႃႈတေႇတႃႇဢိၼ်ႇထႃႇၼႅတ်ႉ လႄႈ ၶွၼ်ႇၵႃႈသိမ်းၾူၼ်း ၶၢတ်ႈသိမ်းၶၢတ်ႈၸိူဝ်းၼႆႉပႃးယူႇယဝ်ႉ။ လူင်ပွင်ၸိုင်ႈပရတိၼ်ႇ ၵၢဝ်ႇၼႄဝႃႈ မိူင်းရတ်ႉသျႃး ၶတ်းၸႂ်တႃႇလႅၵ်ႈလၢႆႈ လူင်ပွင်ၸိုင်ႈမိူင်းယူႇၶရဵၼ်း။ လူင်ပွင်ၸိုင်ႈပရတိၼ်ႇ ၵၢဝ်ႇၼႄဝႃႈ လူင်ပွင်ၸိုင်ႈမိူင်းရတ်ႉသျႃး တိုၵ်ႉၶတ်းၸႂ်လႅၵ်ႈလၢႆႈ လူင်ပွင်ၸိုင်ႈမိူင်းယူႇၶရဵၼ်း တႃႇႁႂ်ႈပဵၼ်လူင်ပွင်ၸိုင်ႈ ဢၼ်ၶဝ်ၵျိူၵ်ႈၸႂ်ၼၼ်ႉယူႇဝႃႈၼႆ။ ထၢၼ်ၽွင်းလူင်ၽၢႆႇၵပ်းသိုပ်ႇၼွၵ်ႈမိူင်းပရတိၼ်ႇ လၢတ်ႈဝႃႈ ၵေႃႉဢၼ်ယၢမ်ႈပဵၼ် ယူႇႁႅၼ်ႇၺီႇ မီႇလူဝ်ႇဝိပ်ႉ ၵေႃႉဢၼ်ယၢမ်ႈပဵၼ် ၽူႈတႅၼ်းၽွင်းလူင်ပွင်ၸိုင်ႈၵဝ်ႇမိူင်းယူႇၶရဵၼ်းၼႆႉ မီးၼမ်ႉၵတ်ႉတႃႇတေဢွၼ်ႁူဝ်ၸုမ်းလူင်ပွင်ၸိုင်ႈယူႇၶရဵၼ်းလႆႈၼႆလႄႈ ၵူၼ်းၵေႃႉၼႆႉသမ်ႉ ပဵၼ်ၽူႈဢွၼ်ႁူဝ်ၸုမ်းပႃႇတီႇဢွၼ်ႇၼႃႇသီႇသေ မီးလွင်ႈမိုတ်ႈၵိုဝ်းၸမ်ၸႂ်ၵၼ်တင်းလူင်ပွင်ၸိုင်ႈမိူင်းရတ်ႉသျႃးဝႆႉယူႇ။ ၵူၺ်းၵႃႈ ပၢၼ်လူင်ပွင်ၸိုင်ႈမႂ်ႇမိူင်းယူႇၶရဵၼ်းၼႆႉတႄႉ ၼႂ်းလုမ်းတႅၼ်းၽွင်းၵေႃႈ ၸုမ်းပႃႇတီႇၶဝ် ဢမ်ႇလႆႈတီႈၼင်ႈသေတီႈဝႃႈၼႆ။ ၽူႈလူင်ႉလႅၼ်ႇၵၢၼ်မိူင်း ၸိူဝ်းဢၼ်မီးလွင်ႈၵပ်းသိုပ်ႇၵၼ်တင်းသၢႆမိူင်းရတ်ႉသျႃးၼၼ်ႉၵေႃႈ လၢတ်ႈဝႃႈ လူင်ပွင်ၸိုင်ႈမိူင်းပရိတိၼ်ႇ လႆႈတူၵ်းၸိုဝ်ႈသဵင်ၶဝ်ဢွၵ်ႇၵႂႃႇပႃးယူႇဝႃႈၼႆ။ ယွၼ်ႉသင် လူင်ပွင်ၸိုင်ႈပရိတိၼ်ႇ ယုမ်ႇယမ်ဝႃႈ ရတ်ႉသျႃးၶဝ် ၶတ်းၸႂ်တႃႇတေလႅၵ်ႈလၢႆႈ လူင်ပွင်ၸိုင်ႈမိူင်းယူႇၶရဵၼ်း ႁႂ်ႈပဵၼ်လူင်ပွင်ၸိုင်ႈ ဢၼ်ရတ်ႉသျႃးလႆႈၸႂ်ၼၼ်ႉၼႆၼၼ်ႉတႄႉ လူင်ပွင်ၸိုင်ႈပရိတိၼ်ႇ ဢမ်ႇလႆႈလၢတ်ႈၵႂႃႇပႃး။ ဢၼ်ႁဝ်းၶႃႈလၢတ်ႈၼႆႉၵေႃႈ ဢိင်ၼိူဝ်သၢႆငၢႆၶဝ် ဢၼ်တႄႇတေႃးသေ လႆႈလၢတ်ႈၵႂႃႇၵူၺ်း သိုပ်ႇလၢတ်ႈၼႄၼင်ႇၼႆ။ ၽွင်းလူင် လိတ်ႉထရတ်ႉ လၢတ်ႈဝႃႈ လွင်ႈလွၵ်းလၢႆးဝူၼ်ႉမိူင်းရတ်ႉသျႃးၶဝ် တႃႇႁႂ်ႈယူႇၶရဵၼ်းလူႉလႅဝ် ဢၼ်ဝႃႈၼၼ်ႉ တူၺ်းဢဝ်ၶၢဝ်ႇႁူဝ်ၼႆႉၵူၺ်းၵေႃႈ တေႁၼ်ၸႅင်ႈယူႇဝႃႈၼႆ။ ယူႇတီႈရတ်ႉသျႃးၶဝ်ၵေႃႈ ထုၵ်ႇလီဢဝ်လွၵ်းလၢႆးၽွင်းတၢင်သေ ၵႄႈလိတ်ႈၵႂႃႇယူႇ။ လွင်ႈဢဝ်ၵၢၼ်သိုၵ်းသေ ၵႄႈလိတ်ႈဢၼ်ၼၼ်ႉတႄႉ လႆႈဝႃႈပဵၼ်လွင်ႈၽိတ်းလူင်ဢၼ်ၼိုင်ႈသေ လွင်ႈသၢႆတႅၼ်းၵေႃႈ တေတိူဝ်းယႂ်ႇၼမ်သုတ်းၼႆယဝ်ႉ။ ၽွင်းလူင်မိူင်းပရိတိၼ်ႇ လၢတ်ႈၵႂႃႇၼင်ႇၼႆ။ ၼႂ်းသိုဝ်ႇၶၢဝ်ႇတၢင်ႇဢၼ်ၵေႃႈ လႆႈဢွၵ်ႇၼႄဝႃႈ ယူႇတီႈလွင်ႈပရိတ်ႉတိတ်ႉ သၢမ်မိူင်း မိူၼ်ၼင်ႇ မိူင်းဢႅတ်ႉသတူဝ်းၼီးယႃး၊ လႅတ်ႉဝီးယႃး လႄႈ လိထူဝ်းၼီးယႃး ၶဝ်တိုတ်ႉၼပ်ႉယမ် လွင်ႈဢမ်ႇၼၢတ်ႈပိူင်ငၢမ်းမိူင်းယူႇၶရဵၼ်းသေ တေသူင်ႇၵႃးၵၢပ်ႇလဵၵ်ႉလဵၵ်ႉ မၢၵ်ႇယိုဝ်းႁိူဝ်းမိၼ် ပၼ်မိူင်းယူႇၶရဵၼ်းၼႆ သၢမ်မိူင်းလႆႈႁူမ်ႈၵၼ်ဢွၵ်ႇၶၢဝ်ႇဝႆႉယူႇၼင်ႇၼႆ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တင်းသဵင်ႈယူႇၶႃႈဢေႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶဝ် တေဢမ်ႇလုတ်ႈႁၢမ်းၶၢဝ်ႇငၢဝ်းၶိုတ်းတၼ်းႁဝ်းၶႃႈ တီႈၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႃႈၼၼ်ႉ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ဝႆႉပၼ်ၶွင်ႉယူႇထုပ်ႉႁဝ်းၶႃႈ သီလိူင်မူၼ်းၼႆႉၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်ႁႅင်းၸႂ်ယႂ်ႇၼမ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။